မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈၼႄႉၼမ်းတူဝ်ၶႃႈၼေႃႈ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ တူၺ်းပၼ်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း။ ပေႃးၽႂ်ၶႂ်ႈႁူႉ တွင်ႈထၢမ်မႃးလႆႈၶႃႈ။ မၢႆၽူင်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီ မၢႆၸၢၵ်ႈလၢတ်ႈ မၢႆၽူင်း ၸႂ်ႉယဝ်ႉပဵၼ်ၸိူင်ႉႁိုဝ်ၶႃႈ၊ ၸွင်ႇလွတ်ႈၽေးၶႃႈ၊ ၸွင်ႇလီၶႃႈ၊ မၼ်းလီၸိူင်ႉႁိုဝ်ၶႃႈ၊ လီၽၢႆႇလႂ်ၶႃႈ။ ပေႃးၸႂ်ႉယဝ်ႉ ၸွင်ႇယူႇလီၵိၼ်ဝၢၼ်ၶႃႈ၊ ၸွင်ႇတေပဵၼ်ယေႃးၵႃႇၶႃႈ။ ဢမ်ႇၼၼ်ၵေႃႈ တၢင်းႁၵ်ႉၸွင်ႇလီ၊ ၽၢႆႇတၢင်းႁၵ်ႉၸွင်ႇမီး၊ ၸွင်ႇမီးတူဝ်ငိုၼ်းၶႃႈ၊ တူဝ်ငိုၼ်းၸွင်ႇပႃးၶႃႈ၊ ၸွင်ႇတေမီးငိုၼ်း၊ ၸွင်ႇတေပွၵ်ႈထီႇ၊ ၸွင်ႇမီးပႃႇရမီႇ၊ ၸွင်ႇမီးဢမ်းၼၢတ်ႈ၊ ၸွင်ႇပိူၼ်ႈႁၵ်ႉ၊ ၸွင်ႇပိူၼ်ႈၸွႆႈလိူဝ်၊ ၸွင်ႇပိူၼ်ႈယုမ်ႇယမ်၊ ၸွင်ႇတေၺႃးၵူၼ်းပႅတ်ႉလႅၼ်၊ ၸွင်ႇတေၺႃးၵူၼ်းဢၼ်ႁၵ်းလင်၊ ၸွင်ႇတေၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းၶႃႈႁိုဝ်ၼႆ တွင်ႈထၢမ်မႃးလႆႈ ၵူႈလွင်ႈၵူႈမဵဝ်း။ တူဝ်ၼပ်ႉ တေပဵၼ်ထၢတ်ႈ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ပဵၼ်ၸွမ်းၼင်ႇတူဝ်ၼပ်ႉၼၼ်ႉ 30 ယႃႇၶႅင်ႇၼူင်း၊ 30 ယႃႇၶႅင်ႇၼူင်း၊ 30% ပိူၼ်ႈဝႃႈၼၼ် မိူဝ်ႈၵူႈပွၵ်ႈ။ ဢၼ်ၼၼ်ႉ မိူဝ်ႈၵူႈပွၵ်ႈ ပိူၼ်ႈဝႃႈ 30%။ ၵူၺ်းၵႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉ ပိူၼ်ႈဝႃႈ 50%၊ 50 ယႃႇၶႅင်ႇၼူင်းၶႃႈယဝ်ႉ။ ပိူၼ်ႈဝႃႈ ၽူင်းၼႆႉပဵၼ် 50 ၶွင်ၵူၼ်းႁဝ်းယဝ်ႉဝႃႈ၊ 50 ယႃႇၶႅင်ႇၼူင်း ၵၢၼ်ၸႂ်ႉၸီးဝိတ်ႉ ယူႇၵပ်းမၼ်း မၼ်းၵေႃႈၸွႆႈႁဝ်း ႁဝ်းၵေႃႈႁၵ်ႉမၼ်း မၼ်းၵေႃႈႁၵ်ႉႁဝ်း။ မၼ်းၸွႆႈႁဝ်းၸိူင်ႉႁိုဝ်ၼႆ ပေႃးဝႃႈတူဝ်ၼပ်ႉလီၼႃႇ 093 094 095 098 ဢၼ်ၼႆႉမၼ်းပဵၼ် ပိုၼ်ႉထၢၼ် ဢၶေႇၶၢမ်ႇ ၵူၼ်းႁဝ်း တေမၼ်ႈၶူင်းႁႃႉ ဢမ်ႇမၼ်ႈၶူင်း မၼ်းယူႇတီႈသၢမ်တူဝ်ၼႆႉ မၼ်းယူႇတီႈသၢမ်တူဝ်ၼႆႉ။ 486 5486 093 5486 093 5486 ဢၼ်ၼႆႉမၼ်းပဵၼ်တူဝ်ၶိင်းၵူၼ်းႁဝ်းၵမ်းလဵဝ်ၼႃႇ။ 5486 ဢၼ်ၼႆႉပဵၼ်တူဝ်ၶိင်းၵူၼ်းႁဝ်းၵမ်းလဵဝ်။ ပေႃးပိူၼ်ႈႁၼ်ႁဝ်း ၼႃႈတႃႁဝ်း ၽၢင်ႁၢင်ႈႁဝ်း လၵ်ႉၶၼႃႇႁဝ်း ဢၵျၢင်ႉႁဝ်း ၼမ်ႉၸႂ်ႁဝ်း ၽၢင်ႁၢင်ႈႁဝ်း ပဵၼ်ၵူၼ်းၸိူင်ႉႁိုဝ်ၵေႃႈယဝ်ႉ ပိူၼ်ႈတူၺ်းဢွၵ်ႇၵမ်းလဵဝ်ၶႃႈ၊ ပိူၼ်ႈတူၺ်းဢွၵ်ႇၵမ်းလဵဝ်။ ၵွပ်ႈပိူဝ်ႈဝႃႈ တူဝ်ၼပ်ႉဢၼ်ႁဝ်းၸႂ်ႉၼၼ်ႉ 093 5486 093 ဢၼ်ၼႆႉပဵၼ်ဢၶေႇၶၢမ်ႇ။ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ႁၢၵ်ႈမၼ်း၊ ႁၢၵ်ႈမၼ်းၸွင်ႇမၼ်ႈၵိုမ်း၊ ငဝ်ႈမၼ်းၸွင်ႇမၼ်ႈၵိုမ်း၊ မၼ်းယူႇတီႈသၢမ်တူဝ်ၼႆႉ။ 5486 ဢၼ်ၼႆႉပဵၼ်ၵၢင်မၼ်း၊ ၼႂ်းၵၢင်မၼ်းၼႆႉ ပဵၼ်တူဝ်ၵူၼ်းၵမ်းလဵဝ်ၶႃႈ။ တူဝ်ၵူၼ်းၵေႃႉၼႆႉ တေပဵၼ်ၸိူင်ႉႁိုဝ်၊ ဢၵျၢင်ႉပဵၼ်ၸိူင်ႉႁိုဝ်၊ တၢင်းႁဵတ်းပဵၼ်ၸိူင်ႉႁိုဝ်၊ တၢင်းယၢမ်ႈပဵၼ်ၸိူင်ႉႁိုဝ်၊ မၼ်းတေပူၵ်းပွင်ၽဝႃႉၵႂႃႇ လွင်ႈၸိူင်ႉႁိုဝ်ၼႆ သီႇတူဝ်ၼႆႉ မၼ်းလၢတ်ႈၵမ်းလဵဝ်ၶႃႈ။ ၵူၼ်းၵေႃႉၼၼ်ႉ တေပဵၼ်ၵူၼ်းၸိူင်ႉႁိုဝ်ၼႆ မၼ်းလၢတ်ႈလႆႈၵမ်းလဵဝ်။ ၵမ်းၼႆႉသမ်ႉ မႃးထႅင်ႈ ပၢႆထႅင်ႈသၢမ်တူဝ်။ ပၢႆၼႆႉမီးယူႇ 942 ၼႃႇ၊ 942။ ပၢႆသမ်ႉမီးသၢမ်တူဝ်။ ပၢႆၼႆႉသမ်ႉ လၢတ်ႈထိုင်ၸိူင်ႉႁိုဝ်ၶႃႈလႃႇၼႆ မၼ်းမုင်ႈမွၵ်ႇထိုင်ဝႃႈ မၼ်းတေလၢတ်ႈထိုင်ဝႃႈ ၽၵ်းတူၵူၼ်းၼႃႇ ၽၵ်းတူႁိူၼ်းၼႃႇ သူပ်းၵူၼ်းၼႃႇ လိၼ်ႉၵူၼ်းၼႃႇ မၼ်းယူႇတီႈသၢမ်တူဝ်ၼႆႉၶႃႈ။ မၼ်းယူႇတီႈသၢမ်တူဝ်တၢင်းပၢႆၼႆႉ။ ၽၵ်းတူမၼ်း ပေႃးပဵၼ်ႁိူၼ်းၵေႃႈ ပဵၼ်ၽၵ်းတူမၼ်း၊ ပေႃးပဵၼ်သႅင်ႇၵေႃႈ ပဵၼ်ၽၵ်းတူမၼ်း၊ ပေႃးပဵၼ်သူပ်းၵူၼ်းၵေႃႈ ပဵၼ်သူပ်းမၼ်း၊ ပေႃးပဵၼ်သူပ်းၵူၼ်းၵေႃႈ ပဵၼ်လိၼ်ႉမၼ်း။ သၢမ်တူဝ်ၼႆႉသမ်ႉ ပွင်ႇဝႃႈ ပဵၼ်ၵူၼ်းမီးသတိႁႃႉ ဢမ်ႇမီးသတိ၊ ၵဵပ်းငိုၼ်းႁႃႉ ဢမ်ႇၵဵပ်းငိုၼ်း၊ ၸူႉငိုၼ်းႁႃႉ ဢမ်ႇၸူႉငိုၼ်း၊ မေႃႁွမ်ငိုၼ်းႁႃႉ ဢမ်ႇမေႃႁွမ်ငိုၼ်း ယူႇတီႈသၢမ်တူဝ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ မီးၽွၼ်းလီ ဢမ်ႇမီးၽွၼ်းလီ မၼ်းတိုၼ်းၶိုၼ်ႈမႃးတီႈတူဝ်ၵူၼ်းဢၼ်ၸႂ်ႉၵမ်းလဵဝ်။ တူဝ်ၼပ်ႉႁၢႆႉၵေႃႈ ၶိုၼ်ႈမႃးလွင်ႈႁၢႆႉ၊ တူဝ်ၼပ်ႉဢမ်ႇလီၵေႃႈ တေၶိုၼ်ႈမႃးလွင်ႈဢမ်ႇလီ၊ တူဝ်ၼပ်ႉလီလီၵေႃႈ မၼ်းတေၶိုၼ်ႈမႃးလွင်ႈလီလီ။ ႁႅင်းထၢတ်ႈတူဝ်ၼပ်ႉ မၼ်းတိုၼ်းၶိုၼ်ႈမႃးၸွမ်းၵူၼ်းဢၼ်ၸႂ်ႉမၼ်း။ ၵူၼ်းဢၼ်ၼႆႉ ပေႃးႁႂ်ႈလီၼႆၼႃႇ ႁႂ်ႈၸႂ်ႉတူဝ်လဵဝ်ၵူၺ်း။ ၼိုင်ႈၵေႃႉၼႆႉ မၢႆၽူင်းၼႆႉ ပေႃးႁႂ်ႈႁႅင်းတႄႉတႄႉ ၸႂ်ႉဢၼ်လဵဝ်ၵူၺ်း၊ ၸႂ်ႉဢၼ်လဵဝ်။ ၸႂ်ႉသင်ၵေႃႈ ၸႂ်ႉဢၼ်ၼၼ်ႉၵူၺ်း၊ ၸႂ်ႉဢၼ်လဵဝ်။ ၼႅတ်ႉၵေႃႈ ၸႂ်ႉၼၼ်ႉ၊ ဝၢႆႇၾၢႆႇ ၼႅတ်ႉ ဢိၼ်ႇထႃႇၼႅတ်ႉ ပိူဝ်းထူဝ်း ၸႂ်ႉဢၼ်လဵဝ်ၼႃႇ။ ၵူၺ်းၵႃႈ ပေႃးဝႃႈ မၼ်းဢၼ်ၼႆႉ မၼ်းဢမ်ႇၶႂ်ႈႁႂ်ႈၽႂ်ႁူႉ၊ ဢၼ်ၼႆႉပဵၼ်ၸႂ်ႉၼႅတ်ႉလၢႆလၢႆ၊ ဢၼ်သမ်ႉၸႂ်ႉထူဝ်းလၢႆလၢႆၼႆၵေႃႈ ၸႂ်ႉသွင်ဢၼ်ၸွမ်းၵၼ်ၵေႃႈ လႆႈယူႇၼႃႇ၊ လႆႈသွင်ဢၼ်ယူႇ။ ၼိုင်ႈၶိူင်ႈၵေႃႈ လႆႈသွင်ဢၼ်၊ ၽူင်းၼိုင်ႈၶိူင်ႈ လႆႈသွင်ဢၼ်၊ ၽူင်းၼိုင်ႈလုၵ်ႈ လႆႈသွင်ဢၼ်၊ မၼ်းမီးတီႈသႂ်ႇသွင်ဢၼ်ယူႇ။ ပေႃးၸိူင်ႉၼၼ်ၵေႃႈ ပေႃးႁဝ်းၸႂ်ႉ မၼ်းတေပၼ်ၽွၼ်းလီႁဝ်း ၽၢႆႇတၢင်းလႂ်ၼႆ တူဝ်ၼပ်ႉၼႆႉ တေပၼ်ၽွၼ်းလီၵမ်းလဵဝ်ၶႃႈ။ တင်ႈတႄႇ 3 လိူၼ် 6 လိူၼ်ၼႃႇ၊ တင်ႈတႄႇ 3 လိူၼ် 6 လိူၼ် မၼ်းႁၼ်ဢၵျူဝ်းၵမ်းလဵဝ်။ ပေႃးၵူၼ်းဢၼ်ႁဵတ်းတၢင်းလီ ဝႆႈၽြႃးၵူႈဝၼ်းတႄႉ ႁၼ်ၵမ်းလဵဝ်ၶႃႈ ဢၵျူဝ်း။ လီယူႇၶႃႈ ဢၼ်ၼုင်ႈသႃႇဢၢၼ်ႇၵၼ်ၼၼ်ႉၼႃႇ ၵေႃႉၼၼ်ႉ မိူဝ်ႈၵႆႈၼၼ်ႉ 093 5486 942 ၼၼ်ႉ လီယူႇၶႃႈ။ မႃးထႅင်ႈၵေႃႉ 083 166 4223 ဢၼ်ၼႆႉ ႁႃမႂ်ႇၼႃႇ။ 080 491 9443 ဢၼ်ၼႆႉ ႁႃမႂ်ႇၼႃႇ။ 063 487 8894 ဢၼ်ၼႆႉ လီယူႇၶႃႈ။ 083 257 5658 ဢၼ်ၼႆႉ လီယူႇၶႃႈ။ 061 762 3868 ဢၼ်ၼႆႉ ႁႃမႂ်ႇၶႃႈ။ 094 268 0616 ဢၼ်ၼႆႉ ႁႃမႂ်ႇၶႃႈ။ 098 769 4819 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇ။ 094 6109 715 ႁႃမႂ်ႇၶႃႈ။ ၵမ်းၼႆႉ ယွၼ်းၼႃႈၶၢင်ႈၵမ်း။ 085 354 2516 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 062 926 731 ဢၼ်ၼႆႉ ႁႃမႂ်ႇၶႃႈ။ 088 780 7612 ႁႃမႂ်ႇၶႃႈ။ 094 961 12638 ႁႃမႂ်ႇၶႃႈ။ 097 015 ႁႃမႂ်ႇၶႃႈ။ 062-362-6244 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 063-246-6638 ဢၼ်ၼႆႉလီဢႃႈ ႁႃႉ ၸႂ်ႈလီ ၸႂ်ႈၶႃႈ လီဢႃႈၶႃႈ။ 080-491-9443 ႁႃမႂ်ႇၶႃႈ။ 080-534-8645 ႁႃမႂ်ႇၶႃႈ။ တူဝ်ၼပ်ႉလီ မီးငိုၼ်းမီးၶမ်းၼႆႉၼႃႇ မီးပေႃႈသြႃႇၶၢႆဢႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီၵေႃႈ မႃးသိုဝ်ႉတီႈပေႃႈသြႃႇ ပေႃႈသြႃႇၶၢႆၼႃႇ ဢၼ်လီ။ တူဝ်ၼပ်ႉလီၼႆႉ မိူၼ်ႁိုဝ်ၼႆ တူဝ် လူဝ်ႇလႆႈမီး တူဝ်လီမၼ်းၵူၺ်း။ တူဝ်လီၼႆႉ 15 15 19 24 26 28 29 35 36 39 41 42 44 45 46 49 51 53 54 55 56 59 61 62 63 64 65 66 68 69 78 79 82 86 87 89 99 91 92 93 94 95 96 97 98 99 ၼႆႉ မီးၵူၼ်းၵေႃႉထၢမ်မႃး ဢၼ်လီၸိူင်ႉႁိုဝ်ၼႆ လၢတ်ႈၼႄၵႂႃႇယဝ်ႉၼႃႇ။ ပေႃးၵႂႃႇသိုဝ်ႉမၢႆၽူင်း ပေႃးၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ပေႃးသူၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ 061-98-241-189 ဢၼ်ၼႆႉႁႃမႂ်ႇၶႃႈ။ 093-080-1185 ဢၼ်ၼႆႉႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵိၼ်ၼမ်ႉၽိုင်ႈၶႃႈ ၼမ်ႉၽိုင်ႈ။ ပေႃးၽႂ်ၶႂ်ႈလႆႈၼမ်ႉၽိုင်ႈတႄႉတႄႉ သင်ႇမႃးၼႃႇ။ လုင်းသြႃႇမီးၶၢႆဢၼ်ၼႆႉ ၶၢႆၼမ်ႉၽိုင်ႈ ၼႆႉ ၼမ်ႉၽိုင်ႈတႄႉတႄႉၶႃႈ ၼမ်ႉၽိုင်ႈတႄႉတႄႉ။ ပေႃးၽႂ်ၶႂ်ႈၵိၼ် သင်ႇမႃးၼႃႇ သူင်ႇပၼ်ထိုင်တီႈၶႃႈ။ လုင်းသြႃႇၵိၼ်ၵူႈဝၼ်းၶႃႈၼႆႉ ၵိၼ်ဝၼ်းၸေႃႉ ၼိုင်ႈဝၼ်းၵိၼ်ၼိုင်ႈၸေႃႉၼႆႉ ဢဝ်သႂ်ႇၼႂ်းၸေႃႉၼႆႉၵေႃႈၵိၼ် ပေႃးၵေႃႈၵိၼ်ၼေႃႈ ၵေႃႈၵိၼ်ၼမ်ႉၸွမ်း။ ဢၼ်ၼႆႉပဵၼ်ၼမ်ႉမႆႈ။ ပေႃးၵိၼ်ၼမ်ႉၽိုင်ႈၼႆႉ ၵိၼ်ၸေႃႉလဵဝ်ၵေႃႈယဝ်ႉ ပေႃးၼႃႇ ၵိၼ်ၼမ်ပဵၼ်ၶီႈ ၵိၼ်ဢိတ်းဢီႈပဵၼ်ဢီႈယႃ ၼႃႇ တႆးႁဝ်းပိူၼ်ႈသွၼ်ဝႆႉၸိူင်ႉၼၼ်။ ၶႂ်ႈလႆႈပိူဝ်းထူဝ်း ၼိုင်ႈဢၼ် 1500 ၼႃႇ 1500 ငိုၼ်းထႆးၶႃႈ။ ၼိုင်ႈဢၼ် 1500 ငိုၼ်းထႆး။ ၶႂ်ႈလႆႈပိူဝ်းထူဝ်း ပေႃးသူၸႂ်ႉပိူဝ်းထူဝ်းၼႆႉ ပေႃးပိူဝ်းလီ မၼ်းတေလီၵူႈမဵဝ်း လီၵူႈလွင်ႈ လီၵူႈတၢင်း။ ပေႃးဝႃႈမၼ်းဢမ်ႇလီၵေႃႈ မၼ်းတိုၼ်းဢမ်ႇလီသေမဵဝ်း ဢမ်ႇလီသေလွင်ႈ ဢမ်ႇလီသေတၢင်း ၼႃႇ။ မၼ်းယဝ်ႉတီႈဝႃႈ သုတ်းတီႈမၼ်းဢမ်ႇလီယဝ်ႉၼၼ်ႉၼႃႇ သုတ်းတီႈမၼ်းဢမ်ႇလီယဝ်ႉ။ သုတ်းတီႈမၼ်းဢမ်ႇလီၵေႃႈ လူဝ်ႇပႅတ်ႈၵူၺ်း။ လိူတ်ႈဢမ်ႇလီၵေႃႈ ပိူၼ်ႈသပ်းပႅတ်ႈ ၼႃႇ၊ လိူတ်ႈဢမ်ႇလီၵေႃႈ ပိူၼ်ႈသပ်းပႅတ်ႈ။ မၢႆၽူင်းဢမ်ႇလီၵေႃႈ လႅၵ်ႈပႅတ်ႈ၊ ဢီႈသင်ဢမ်ႇလီၵေႃႈ တတ်းပႅတ်ႈ ပၢတ်ႇပႅတ်ႈ ထိူဝ်ပႅတ်ႈ။ ၵူၼ်းႁဝ်းၼႆႉ လူဝ်ႇႁဵတ်းၸိူင်ႉၼၼ်ၼႃႇ။ သုတ်းတီႈမၼ်းလီ သမ်ႉတေၵဵပ်းဝႆႉၵေႃႈ ပၼ်တၢင်းတုၵ်ႉၶႁဝ်းၵူၺ်း။ သုတ်းတီႈမၼ်းလီ တေၵဵပ်းဝႆႉႁဵတ်းသင်။ ပေႃးၵဵပ်းဝႆႉ ပေႃးလဵင်ႉဝႆႉ ပေႃးပွႆႇဝႆႉ မၼ်းၵေႃႈပၼ်တုၵ်ႉၶႁဝ်းထႅင်ႈ၊ မိူဝ်းၼႃႈမႃးၵေႃႈ ပၼ်တုၵ်ႉၶႁဝ်းထႅင်ႈၼႃႇ။ ပေႃးႁဝ်းႁူႉဝႃႈ ဢမ်ႇလီယဝ်ႉၼႆၵေႃႈ တႅပ်းပႅတ်ႈ တတ်းပႅတ်ႈ ၽဝ်ပႅတ်ႈၼႃႇ။ ႁဵတ်းႁိုဝ်ၵေႃႈလႆႈ ႁႂ်ႈႁၢႆၵႂႃႇၼၼ်ႉ ႁႂ်ႈႁၢႆပႅတ်ႈၼၼ်ႉၼႃႇ။ ႁဵတ်းႁိုဝ်ၵေႃႈလႆႈ ႁႂ်ႈႁၢႆပႅတ်ႈ၊ ႁၢႆၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ႁၢႆၵႂႃႇၵႆၵႆ ပႆၵႂႃႇလိုၵ်ႉလိုၵ်ႉ ၵႂႃႇပၢၵ်ႇၸူဝ်ႈႁႅၼ် သႅၼ်ၸူဝ်ႈမူင်ႈ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ်။ မဵဝ်းဢမ်ႇလီ ၵႂႃႇၵႆၵႆ ပႆလိုၵ်ႉလိုၵ်ႉၼႃႇ ပိူၼ်ႈဝႃႈ မဵဝ်းဢမ်ႇလီ ပႅတ်ႈသဵင်ႈသဵင်ႈၼႃႇ ဝႆႉဢၼ်လီၵူၺ်း။ ထွမ်ႇႁႂ်ႈလႆႈတၢင်းႁူႉ ထွမ်ႇႁႂ်ႈလႆႈပိင်ႇၺႃႇ ဢမ်ႇၸႂ်ႈဢဝ်တၢင်းၵျေႃႇၼႃႇ ဢမ်ႇၸႂ်ႈဢဝ်တၢင်းၵျေႃႇ။ 061-945-1657 ဢၼ်ၼႆႉလီယူႇၶႃႈ။ 092-13-6641 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 21 12 ပိူၼ်ႈၸႂ်ႉၶႃႈ ဢဝ်ပႅတ်ႈ။ 063-478-84594 ၼႃႇ ဢၼ်ၼႆႉၸႂ်ႉလႄႈ။ 080-491-4493 ၼႆႉ 080 ဢမ်ႇလီ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 082-8399-760 ၼႃႇ ႁႃမႂ်ႇၶႃႈ။ 063-478-4594 ဢၼ်ၼႆႉလီဢႃႈ။ 061-745-8372 ႁႃမႂ်ႇၶႃႈ။ 72 ၼႆႉ ပိူၼ်ႈၸႂ်ႉၶႃႈၼႃႇ။ 72 ပိူၼ်ႈၸႂ်ႉလႃးလႃးၶႃႈ။ 72 ပိူၼ်ႈၸႂ်ႉၶႃႈ။ မၼ်းၽၢၼ်ငိုၼ်းဝႃႈ 72 ၼႆႉ။ 063-236-0789 ဢဝ်ပႅတ်ႈႁေ ယႃႇပေၸႂ်ႉ။ 60 ၼႆႉ ပဵၼ်ယေႃးၵႃႇၼႃႇ။ 60 06 ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ မိူဝ်ႈၼႆႉ သိုဝ်ႉၶမ်းလီၶႃႈဢေႃႈ။ ပေႃးၵႂႃႇသိုဝ်ႉၶမ်းၼႆႉ သိုဝ်ႉဝၼ်းသုၵ်း သိုဝ်ႉဝၼ်းၽတ်းၼႆႉ လီတေႃႇၸူဝ်ႈဢသၢၵ်ႈ လီတေႃႇထိုင်ပၢၼ်လုၵ်ႈပၢၼ်လၢၼ်။ သိုဝ်ႉၶမ်းၼႆႉ ပွင်ႇလီဢဝ်ၼႆၼႆႉ ၶမ်းႁဝ်းတေတူဝ်းၶိုၼ်ႈၵူႈလိူၼ်ၵူႈလိူၼ်ၼႃႇ တူဝ်းၶိုၼ်ႈတိၵ်းတိၵ်း တူဝ်းၶိုၼ်ႈၵူႈပီ။ သိုဝ်ႉၶမ်းၼႆႉ ပေႃးၺႃးဝၼ်းဢမ်ႇလီၼႆႉ မႃးပိၵ်ႉလၢပ်ႈႁဝ်း။ တင်ႈတႄႇသိုဝ်ႉၶမ်းမႃးၼႆႉ ၵၢၼ်ၵေႃႈဢမ်ႇလႆႈလီ လၢပ်ႈၵေႃႈပိၵ်ႉၼႃႇ ထီၵေႃႈဢမ်ႇပွၵ်ႈႁႂ်ႈၼႆႉ ၶမ်းၼႆႉၵေႃႈ ပေႃးတေသိုဝ်ႉၶမ်းၼႆႉ လူဝ်ႇတူၺ်းဝၼ်းႁႄႉ တူၺ်းဝၼ်းၼႆႉ ဝၼ်းလႂ်လီၼႆႉ သိုဝ်ႉဝၼ်းၽတ်းၼႃႇ သိုဝ်ႉဝၼ်းသုၵ်း သွင်ဝၼ်းၼႆႉလႄႈၼႃႇ သိုဝ်ႉဝၼ်းၽတ်း သိုဝ်ႉဝၼ်းသုၵ်း။ ဝၼ်းၽတ်းၼႆႉ ပဵၼ်ဝၼ်းၶူး ဝၼ်းၽတ်းၼႆႉ ပဵၼ်ဝၼ်းထၢတ်ႈလိၼ်ၼႃႇ။ လိၼ်ၼႆႉ ပေႃးၽုၵ်ႇသင်ၵေႃႈ လႆႈၵိၼ်ၵူႈမဵဝ်း ၸွင်ႇၸႂ်ႈ။ ၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ၽုၵ်ႇၽၵ်းမီႇၽၵ်းၵီး ၽုၵ်ႇၶဝ်ႈၽုၵ်ႇၼမ်ႉ ၽုၵ်ႇမၢၵ်ႇတႅင်မၢၵ်ႇထူဝ်ႇ ၽုၵ်ႇတီႈလိၼ်ၼႆႉ လႆႈၵိၼ်။ ၸင်ႇဝႃႈ ဝၼ်းၵျႃႇတေးၼႆႉ ပဵၼ်ထၢတ်ႈလိၼ်ၼႆဝႃႈ ၵျႃႇတေးပဵၼ်ထၢတ်ႈလိၼ် သိုဝ်ႉၶမ်းလီၵျႃႉၶႃႈ လုၵ်ႈဢိူၺ်း။ ဝၼ်းသုၵ်းၶႃႈ ပဵၼ်ထၢတ်ႈၼမ်ႉ ဝၼ်းသုၵ်းၼႆႉ ပဵၼ်ထၢတ်ႈၼမ်ႉၼႃႇ။ ႁဵတ်းသင်ၵေႃႈ လီၵူႈမဵဝ်း ဝၼ်းသုၵ်းၼႆႉ ၵေႃႈဝႃႈပဵၼ်ထၢတ်ႈၼမ်ႉ။ ၵူၼ်းႁဝ်းၼႆႉ ပေႃးမႆႈ ပိူၼ်ႈၵေႃႈၵႂႃႇဢၢပ်ႇၼမ်ႉ၊ ပေႃးၵူဝ် ပိူၼ်ႈၵေႃႈၵႂႃႇႁႃၼမ်ႉ၊ ပေႃးတွင်ႉမႆႈ ပိူၼ်ႈၵေႃႈၵႂႃႇႁႃၼမ်ႉ။ ၼႂ်းၼမ်ႉသမ်ႉမီးပႃၼႃႇ၊ ၼႂ်းၼမ်ႉမီးပႃ လႆႈၵိၼ်ထႅင်ႈ၊ ၼႂ်းၼႃးမီးၶဝ်ႈ၊ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ၊ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈၵႂႃႇသိုဝ်ႉၶမ်း သိုဝ်ႉဝၼ်းၽတ်း သိုဝ်ႉဝၼ်းသုၵ်းဢႃႈ သိုဝ်ႉတိၵ်းတိၵ်းဢႃႈလုၵ်ႈ တေလႆႈပဵၼ်သထေးလူင် သိုဝ်ႉဝႆႉၼႃႇ။ ၵႂႃႇသိုဝ်ႉ တေၵႂႃႇသိုဝ်ႉၶမ်း ၵႂႃႇသိုဝ်ႉ မိူဝ်ႈၼႆႉ တေၵႂႃႇသိုဝ်ႉၶမ်း။ သိုပ်ႇတူၺ်းထႅင်ႈ မၢႆၽူင်း 094-516-0485 ႁႃမႂ်ႇၵႃႈ။ ႁႃယွၼ်းပိူဝ်းထူဝ်းႁႃႉ၊ ပိူဝ်းထူဝ်းလုင်းသြႃႇ 088-789-6916 ၼႃႇ။ ပိူဝ်းထူဝ်းလုင်းသြႃႇ 088-789-6916 ၼႃႇ၊ 088-789-6916 ၼႃႇ၊ 088 7896916 ၼႃႈ၊ ထူဝ်းမႃးႁႃလုင်းသြႃႇလႆႈ။ 0945749914 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ 0987363524 ဢဝ်ပႅတ်ႈႁႂ်ႈႁႃမႂ်ႇၶႃႈ။ 0628356951 ၸႂ်ႈလႄႈၶႃႈ။ 0991135499။ ၶႅမ်ႉၵေႃႈၶႅမ်ႉ ၼႃႈ၊ ၶႅမ်ႉၵေႃႈၶႅမ်ႉ။ တေဝႃႈၸိူင်ႉႁိုဝ် ပဵၼ်ၵူၼ်းၸၢႆးႁႃႉ ၵူၼ်းယိင်းၼႆႉ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၼႄႈၼႃႈ၊ ပေႃးပဵၼ်ၵူၼ်းယိင်းတႄႉ ဢမ်ႇလႆႈ ၸႂ်ႉဢမ်ႇလႆႈ။ 0619451657 ဢၼ်ၼႆႉလႆႈၶႃႈ တင်းယိင်းတင်းၸၢႆး။ 0811683277 ဢၼ်ၼႆႉဢမ်ႇလႆႈၶႃႈ၊ ယိင်းၵေႃႈဢမ်ႇလႆႈ ၸၢႆးၵေႃႈဢမ်ႇလႆႈ။ 065545583688 ဢၼ်ၼႆႉလီၶႃႈ။ 0943388935။ 0943388935။ ၶႅမ်ႉၵႂႃႇၼေႃႈ၊ ႁႅင်း ၶႅမ်ႉၵႂႃႇၼႆၵွၼ်ႇၼႆႉ။ 082407267 ႁႃမႂ်ႇၶႃႈ။ 0946247742 ဢၼ်ၼႆႉၸႂ်ႈလႄႈ။ 0926838129 ဢၼ်ၼႆႉႁႃမႂ်ႇၶႃႈ။ 0824302078 ဢၼ်ၼႆႉႁႃမႂ်ႇၶႃႈ။ 0926997585 ၸႂ်ႈလႄႈၶႃႈ။ 0944319870 ႁႃမႂ်ႇၶႃႈ။ 087661291 ႁႃမႂ်ႇၶႃႈ။ 0824648168 ႁႃမႂ်ႇၶႃႈ။ 0947154300 ႁႃမႂ်ႇၶႃႈ။ 0617515282 ၼႃႈ ၸႂ်ႈလႄႈၶႃႈ။ 0634923033 ႁႃမႂ်ႇၶႃႈ။ 0616497412 ႁႃမႂ်ႇၶႃႈ။ 0924652815 ႁႃမႂ်ႇၶႃႈ။ 0629535087 ၼေႃႈ ႁႃမႂ်ႇၼေႃႈ ႁႃမႂ်ႇၶႃႈ။ 0945299547 ဢၼ်ၼႆႉၸႂ်ႈလႄႈၶႃႈ။ 0911404616 ႁႃမႂ်ႇၶႃႈ။ 0616955287 ဢၼ်ၼႆႉလႄႈၶႃႈ ၸႂ်ႈလႄႈ။ 287 ၼႆႉ မီးငိုၼ်းၼမ်မႂ်ႇၼႃႇ။ 287 782 ၼႆႉ မီးငိုၼ်းၼမ်ၵႄႈၼႃႇ။ 287 782 မီးငိုၼ်းၼမ်ၵႄႈၼႃႇ။ ယွၼ်းဢၶၢင်ႉၵမ်းဢွၼ်ႇၼိုင်ႈ ၵေႃႈထႅမ်ၼမ်ႉမႆႈထႅင်ႈၵွၵ်းၼိုင်ႈၼႃႇ။ ၵိၼ်ဢဝ် ၵိၼ်ဢဝ်ၵွၵ်း လူဝ်ႇၵိၼ်ထႅင်ႈ ၵၢင်ၼႂ်လူဝ်ႇၵိၼ်ၼမ်ႉၼမ်ၼမ်ၵႂႃႇ။ မၢႆၽူင်းၼိုင်ႈဢၼ်ၵႃႈႁိုဝ်ၶႃႈၼႃႇ၊ မၢႆၽူင်းၼိုင်ႈဢၼ် 1500 1500 ငိုၼ်းထႆးၶႃႈ၊ 1500 ငိုၼ်းထႆး၊ 1500။ ယဝ်ႉၵေႃႈ 2000 ၵေႃႈမီး၊ 6000 ၵေႃႈမီး၊ 15000 ၸိူဝ်းၼႆႉၵေႃႈမီး၊ 36000 ၵေႃႈမီး။ ၵမ်းႁဝ်းၵဵၵ်ႈၶႃႈ၊ ၵမ်းႁဝ်းၵဵၵ်ႈ။ ပေႃးႁဝ်းၵႂႃႇသိုဝ်ႉၵႃး ပေႃးၶဝ်ႈတီႈပိူၼ်ႈၶၢႆၵႃးၼၼ်ႉ ပေႃးၵႂႃႇႁွတ်ႈတီႈပိူၼ်ႈၶၢႆၵႃး ၵႃးသူၼႆႉ လမ်းၵႃႈႁိုဝ်ၶႃႈၼႆ ၵူၼ်းၶၢႆၵႃး တေမႃးထၢမ်ဝႃႈ ၵဵၵ်ႈၵၼ်းလႂ်ၶႃႈ၊ ၵဵၵ်ႈၵၼ်းလႂ်ၶႃႈ။ ၵၼ်းၼိုင်ႈလႄႈ ၵၼ်းၼိုင်ႈ ၵႃႈၶၼ်မၼ်းဢမ်ႇပဵင်းၵၼ်ၶႃႈ။ ၵႃးၼႆႉၼႃႇ ၵႃးဢၼ်ႁဝ်းႁၼ်ပိူၼ်ႈႁေႃႈၸွမ်းတၢင်းၼႆႉ ၵႃးၼိုင်ႈလမ်း လမ်းၼိုင်ႈလႄႈလမ်းၼိုင်ႈ ၵႃႈၶၼ်မၼ်းဢမ်ႇပဵင်းၵၼ်ၶႃႈ။ ၵူၼ်းသိုဝ်ႉမၢႆၽူင်းၵေႃႈ မိူၼ်ၵူၼ်းၵႂႃႇသိုဝ်ႉၵႃးၶႃႈဢေႃႈ။ ၵႃးၼၼ်ႉ မၢင်လမ်းၵေႃႈၵႃႈယႂ်ႇၵႄႈ၊ မၢင်လမ်းၵေႃႈဢမ်ႇၵႃႈယႂ်ႇ။ မၢႆၽူင်းၵေႃႈမိူၼ်ၵၼ်ၶႃႈ၊ မၢင်ဢၼ်ၵေႃႈၵႃႈယႂ်ႇၶႃႈ။ မၢင်ဢၼ်ၼႆႉ လၢၼ်ႉ လၢၼ်ႉပၢႆၵေႃႈမီး၊ မၢင်ဢၼ်ၼႆႉ သႅၼ် သႅၼ်ပၢႆၵေႃႈမီး။ မၢႆၽူင်းလီ ၵူၺ်းၵႃႈ မၢႆၽူင်း ဢၼ် 1500 ၵူၺ်းၵေႃႈမီး။ ပေႃးႁဝ်းၵႂႃႇသိုဝ်ႉၵႃး တီႈၼႂ်းမိူင်းလူင်ၼႆႉ ၵႃးပိူၼ်ႈ ဢၼ်ပေႃးပေႃးၼႃႇ လုင်းသြႃႇ ယၢမ်ႈႁၼ် မီးၵူၼ်းၵေႃႉဝႃႈ မၼ်းၵေႃႈၶၢႆၵႃးလႆႈမိုၼ်ႇဝႃႈ၊ ၵေႃႈၶၢႆၵႃးလႆႈမိုၼ်ႇ၊ မၼ်းလူဝ်ႇငိုၼ်းႁႂ်ႈၵေႃႈၶၢႆလႆႈမိုၼ်ႇ။ ၵမ်းၼႆႉသမ်ႉ ပဵၼ်ပီႈၼွင်ႉတႆးႁဝ်းၵေႃႈ သမ်ႉၵႂႃႇသိုဝ်ႉဢၢႆႈမႃးႁေႃႈ ၵႃးၼႆႉသိုဝ်ႉၵႃႈႁိုဝ်ၼႆ သိုဝ်ႉ 10000 ၼႃႇ၊ 10000 မၼ်းၵေႃႈႁေႃႈလႆႈၶႃႈ၊ ႁေႃႈလႆႈယူႇ။ ၶၢႆၵေႃႈလႆႈ 10000 သိုဝ်ႉၵေႃႈလႆႈ 10000 သမ်ႉႁေႃႈလႆႈယူႇၶႃႈ။ မၢင်ၵေႃႉၵေႃႈသိုဝ်ႉ 60000 ၵေႃႈသမ်ႉႁေႃႈလႆႈယူႇ၊ မၢင်ၵေႃႉၵေႃႈသိုဝ်ႉ 600,000 ၵေႃႈသမ်ႉႁေႃႈလႆႈယူႇ၊ မၢင်ၵေႃႉၵေႃႈသိုဝ်ႉ လၢၼ်ႉၼိုင်ႈ သမ်ႉႁေႃႈလႆႈယူႇ။ ပိူင်ႈၵၼ်ၸိူင်ႉႁိုဝ်ၶႃႈလႃႇ ၵႃးၼၼ်ႉၼႆႉ။ ပေႃးပဵၼ်ၵႃး ၵႃႈၶၼ်မၼ်း လၢၼ်ႉ လၢၼ်ႉပၢႆလႄႈ မၼ်းၶိုင်ၶမ်ႉမၼ်ႈၵိုမ်း ႁေႃႈၵႂႃႇတၢင်းလႂ်ၵေႃႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်ႉယၢၼ်ၵၢင်ႉ ပေႃးၵႃးၵႃႈယႂ်ႇ။ ပေႃးၵႃးဢၼ်တၢၼ်ႇတၢၼ်ႇ မွၵ်ႈ 600,000 ၼႆသမ်ႉ ပဵၼ်ၵႃးဢၼ်ႁဵတ်းႁႂ်ႈၸဝ်ႈၼႆႉ လႆႈငိုၼ်းၼမ်ၶိုၼ်ႈ ၵူႈဝၼ်းၵူႈဝၼ်းဢႃႈ။ ပေႃးဝႃႈပဵၼ်ၵႃးႁဵတ်းၵၢၼ် တၢင်ႇၽၵ်းၵၢတ်ႇလုင်းၵႂႃႇၶၢႆ တၢင်ႇၽၵ်းၵၢတ်ႇၵႂႃႇၶၢႆ တၢင်ႇၽၵ်းၶၢႆ လႆႈငိုၼ်းၵူႈဝၼ်း ဢၼ်ၼႆႉ 500,000-600,000။ ယဝ်ႉ ပေႃးၵႃးၸႃႉဢၼ် 60,000 ထိုင် 30,000 ၼႆသမ်ႉ ပိူၼ်ႈသိုဝ်ႉႁႅင်းၼႆၼႆႉ ပိူၼ်ႈသိုဝ်ႉလဵၼ်ႈၼႆၶႃႈ၊ သိုဝ်ႉႁဵတ်းတၢင်းလဵၼ်ႈ၊ ပိူၼ်ႈသိုဝ်ႉႁဵတ်းတၢင်းလဵၼ်ႈၼႆႉ တၢင်ႇၵေႃႈဢမ်ႇလႆႈသင်ႁႂ်ႈမဵဝ်း၊ ပိူၼ်ႈတၢင်ႇႁႂ်ႈမဵဝ်း တေႃႇတေၶီႇလႆႈၵူၼ်းသွင်ၵေႃႉ တၢင်းလင်ၵေႃႈသႂ်ႇၶူဝ်းလဵင်းႁႂ်ႈ ပေႃးၼင်ႈတဵမ်တဵမ်ၵေႃႈ တေလႆႈသီႇၵေႃႉၼႃႇ။ ၵူၺ်းၵႃႈ ၵႃးၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ပိူၼ်ႈၶီႇလဵၼ်ႈ လူတ်ႉၵႃးသထေး။ မိူဝ်ႈၵူႈပွၵ်ႈမိူင်းမႂ်ႇၼႆႉ ပဵၼ်ၵႃးသထေး၊ ပွၵ်ႈၵဝ်ႇမႃး ပဵၼ်တၢင်းလဵၼ်ႈ၊ 30,000 ထိုင် 60,000 ၼႆႉ ပဵၼ်တၢင်းလဵၼ်ႈ၊ ဢမ်ႇၸၢင်ႈတၢင်ႇႁင်း ဢဝ်ႁဵတ်းတၢင်းလဵၼ်ႈၵူၺ်း။ ၵႂၢမ်းထႆးတႄႉ ပိူၼ်ႈႁွင်ႉဝႃႈ လူတ်ႉၵဵင်။ လူတ်ႉၵဵင်ဢၼ်ဝႃႈၼၼ်ႉ ၵႃးၵေႃႈဢမ်ႇၵႃႈယႂ်ႇၶႃႈ၊ 10,000 ၵေႃႈမီး၊ 30,000 ၵေႃႈမီး၊ 60,000 ၵေႃႈၼမ်ၼႃႇယဝ်ႉ၊ 80,000 ၵေႃႈၼမ်ၼႃႇ၊ 100,000 ပၢႆဢိတ်းဢိတ်းၵေႃႈၼမ်ၼႃႇၼႃႇ။ ပေႃးဝႃႈလူတ်ႉၵဵင်ၼႆႉ ဢမ်ႇၸၢင်ႈႁႅင်းၶႃႈ၊ ၶီႇလဵၼ်ႈလဵၼ်ႈၼႃႇ၊ ၶီႇလဵၼ်ႈလဵၼ်ႈ။ လုင်းသြႃႇၵေႃႈ မီးလူတ်ႉၵဵင် ၵူၺ်းၵႃႈ လုင်းသြႃႇသမ်ႉ မီးလုၵ်ႈ လုၵ်ႈၵႂႃႇႁပ်ႉလွၼ်ႉႁူင်းႁဵၼ်း။ လုင်းသြႃႇမီးလုၵ်ႈယိင်းႁေ လုၵ်ႈၸၢႆးႁေ တီႈႁူင်းႁဵၼ်း။ ပေႃးၽူၼ်တူၵ်းမႃး လူဝ်ႇဢဝ်လူတ်ႉၵဵင်ၵႂႃႇႁပ်ႉၶဝ် ၽူၼ်တေဢမ်ႇလႆႈယမ်း။ တေႃႈတႄႉ ၸႂ်ႉလႆႈၼၼ်ႉၼႃႇၶႃႈ၊ ၸႂ်ႉဢၼ်ႁပ်ႉလုၵ်ႈဢွၼ်ႇႁူင်းႁဵၼ်းၼၼ်ႉၼႃႇ ၼႃႇ ၵေႃႈမၼ်းပဵၼ်လူတ်ႉႁဵတ်းတၢင်းလဵၼ်ႈၵၼ်ၼႃႇ။ ပေႃးဢဝ်လူတ်ႉၶိူင်ႈၵႂႃႇႁပ်ႉ ၽူၼ်ယမ်းၼႃႇ၊ ဢဝ်လူတ်ႉၵဵင်ၵႂႃႇႁပ်ႉ ၽူၼ်ယမ်း ၼၼ်ႉလႆႈလီ၊ ဢၼ်ၼၼ်ႉလႆႈၽွၼ်းလီမၼ်းၼၼ်ႉၼႃႇ။ ထၢမ်မႃးဝႃႈ မၢႆၽူင်းၵႃႈႁိုဝ် လုင်းသြႃႇၵေႃႈလၢတ်ႈၼႄ တီႈပွင်ႇမၼ်း။ ပေႃးသူၸဝ်ႈၶႂ်ႈမီးငိုၼ်းၼမ် သိုဝ်ႉဝိူဝ်းၶႅမ်ႉၶႅမ်ႉ၊ ပေႃးသူၸဝ်ႈသိုဝ်ႉၵႃးၵေႃႈ သိုဝ်ႉဢၼ်ၶႅမ်ႉၶႅမ်ႉ။ ၵႃးသူၸဝ်ႈၼၼ်ႉ ပေႃးသိုဝ်ႉလမ်းယႂ်ႇ တၢင်ႇတုမ်ႇၵေႃႈလႆႈ၊ တၢင်ႇတုမ် တၢင်ႇမႆႉ တၢင်ႇၽိုၼ်း တၢင်ႇသင်ၵေႃႈလႆႈ ၼၼ်ႉၼႃႇ ၵႃးလူင်။ ပေႃးပဵၼ်ၵႃး 10 လေႃႉ တၢင်ႇၵုၼ်ႇလႆႈၼမ်။ ပေႃးပဵၼ်လူတ်ႉၵဵင် လူတ်ႉၵဵင်ၼႆႉ လဵၼ်ႈလဵၼ်ႈၵႄႈ ႁဵတ်းတၢင်းလဵၼ်ႈၵႄႈ တၢင်ႇသင်ၵေႃႈဢမ်ႇလႆႈသေမဵဝ်း။ ပေႃးသိုဝ်ႉမၢႆၽူင်းလီ ၵေႃႈမိူၼ်သိုဝ်ႉၵႃးလီလီ၊ ပေႃးသိုဝ်ႉမၢႆၽူင်းဢမ်ႇပေႃးလီ ၵေႃႈမိူၼ်သိုဝ်ႉၵႃးဢမ်ႇပေႃးလီၼၼ်ႉၼႃႇ။ ၸႂ်ႉလႆႈယူႇ ၸႂ်ႉလႆႈယူႇ တႄႇဝႃႈ မၼ်းဢမ်ႇၸွႆႈႁဝ်းလႆႈ။ ပေႃးပဵၼ်ၵူၼ်းၵႂႃႇသိုဝ်ႉၵႃးၵဝ်ႇ သိုဝ်ႉၵႃးယွၵ်ႈၼႆႉ လူဝ်ႇသွမ်ႈ လူဝ်ႇမေး လူဝ်ႇသွမ်ႈ လူဝ်ႇမေးဝႃႈ ၵႂၢမ်းထႆးပိူၼ်ႈဝႃႈၼၼ်ၼႃႇ။ သွမ်ႈဢၼ်ဝႃႈၵေႃႈ သိုဝ်ႉမႃးသွမ်ႈသႂ်ႇ သွမ်ႈသႂ်ႇ၊ မေးဢၼ်ဝႃႈၵေႃႈ မေးတႄႉတႄႉ။ ပေႃးသိုဝ်ႉဢၼ်လီၼႆႉ ဢမ်ႇလႆႈမေးသင်ၶႃႈ ၸႂ်ႉတိၵ်းတိၵ်းဢႃႉၼႃႇ။ ပေႃးႁဝ်းမီးမၢႆၽူင်းလီၼႆႉ မိူၼ်တင်းႁဝ်းမီးလုၵ်ႈလဵင်ႉလီ၊ ပေႃးႁဝ်းမီးလုၵ်ႈလဵင်ႉလီၵေႃႈ လုၵ်ႈလဵင်ႉႁဵတ်းၵၢၼ်ပၼ်ႁဝ်းၵူႈဝၼ်းၵူႈဝၼ်းၼႃႇ မိူၼ်ၼၼ်ၼႃႇ။ ၵမ်းၼႆႉ တူၺ်းမၢႆၽူင်းၵွၼ်ႇ ဢုပ်ႇၼမ်ဢႃႉ 0994298378 ဢၼ်ၼႆႉ ႁႃမႂ်ႇၶႃႈ။ 080581606 ႁႃမႂ်ႇၶႃႈ။ 0947646977 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ တႅမ်ႈမႃးထႅင်ႈၶႃႈၼႃႇ တႅမ်ႈမႃးထႅင်ႈ။ မိူဝ်ႈလဵဝ်ၼႆႉ မီး 94 ၵေႃႉၼႃႇ တႅမ်ႈမႃးထႅင်ႈ။ 0992876832 ဢၼ်ၼႆႉ ႁႃမႂ်ႇၶႃႈ။ လုင်းသြႃႇႁဝ်း တေလၢတ်ႈၼႄ ဢထိပ်ႉပႄႇမၼ်း 76 ၼႆႉ ပိူၼ်ႈၵူဝ်ၼႃႇ 76 ၼႆႉ။ ၵႂၢမ်းထႆးၼႆႉ ပိူၼ်ႈဝႃႈ พระศุกร์เข้า พระเสาร์แทรก ၵႂၢမ်းထႆးၼႆႉ ပိူၼ်ႈဝႃႈၸိူင်ႉၼၼ်။ ပေႃးၽႂ်မီး 76 67 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆ၊ ဢမ်ႇပႆႇထိုင်ၶိင်ႇလူႉၵေႃႈလူႉ၊ ဢမ်ႇပႆႇတၼ်းထိုင် ပႆႇထိုင်ၶိင်ႇသုမ်းၵေႃႈသုမ်းၶႃႈ။ 76 67 ၼႆႉ ไม่จากเป็นก็จากตายก่อนวัยอันควร ၵူၼ်းထႆးပိူၼ်ႈဝႃႈၼၼ်ၼႃႇ။ 67 76 ၼႆႉ ပိူၼ်ႈၵူဝ်ႁႂ်ႈပိူၼ်ႈၼႃႇ ယႃႇပေၸႂ်ႉလႃးလႃး။ ပေႃးၽႂ်မီး 76 67 ၵေႃႈ ဢမ်ႇပႆႇထိုင်ၶိင်ႇတၢႆၵေႃႈလႆႈတၢႆ၊ ဢမ်ႇတၼ်းလႆႈၽၢတ်ႇၵေႃႈလႆႈၽၢတ်ႇ၊ ဢမ်ႇတၼ်းလႆႈလူႉၵေႃႈလႆႈလူႉ ႁဵတ်းၼႆဢေႃႈ။ လူႉလႅဝ်ၼႃႇ 76 ၼႆႉ လူႉလႅဝ်။ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်ဢႃႉ မူၺ်ႉၵဝ်ႈၵွင်ဢႃႉ 76 ၼႆႉ။ မႃး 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 တူၺ်းၵွၼ်ႇ တူၺ်းၵွၼ်ႇ။ 0942543522 ဢၼ်ၼႆႉလီဢႃႉ။ 0619824189 ႁႃမႂ်ႇၶႃႈ။ 0946109715 ႁႃမႂ်ႇၶႃႈ။ 0626968503 ႁႃမႂ်ႇၶႃႈ။ 0622824178 ဢၼ်ၼႆႉလီဢႃႉ။ 064998842 ဢၼ်ၼႆႉလီဢႃႉ။ 0974534712 ႁႃမႂ်ႇၶႃႈ။ တူဝ်ၼပ်ႉဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ် 76 ၼႃႇ၊ 67 76 ၼႃႇ လီၵူဝ်လိူဝ်ပိူၼ်ႈၼႃႇ။ ပေႃးၸပ်းၵၼ်ၼႆ ယႃႇပေဢဝ်။ ပေႃးၽႂ်မီး 76 67 ၼႆ ယႃႉပႅတ်ႈၵမ်းလဵဝ်ဢႃႉ၊ ယႃႇပေဢဝ်လႃးလႃးၼႃႇ။ 76 67 ၼႆ ယႃႇပေဢဝ်။ တူဝ်ၼပ်ႉလီၼႃႇ တူဝ်ၼပ်ႉလီ ပေႃးႁဝ်းဝႃႈ ၶႂ်ႈႁႂ်ႈလီၼႆ တီႈၵွင်းမူး တီႈၵွင်းမူး တီႈသုင်သုင်ၼႆႉ ႁဝ်းလူဝ်ႇတႅမ်ႈဝႆႉ တူဝ်ၼပ်ႉလီလီၼႃႇ။ ဢမ်ႇၼၼ်ၵေႃႈ ပေႃးၶဝ်ႈႁိူၼ်းႁဝ်းမႃး ႁႂ်ႈႁဝ်းလႆႈႁၼ်တူဝ်ၼပ်ႉလီလီ မီးၼႂ်းႁိူၼ်းႁဝ်း။ လုင်းသြႃႇလၢတ်ႈၼႄ သြႃႇဝုၼ်ႇၵေႃႉဢႃႉ သြႃႇဝုၼ်ႇ သြႃႇဝုၼ်ႇၼႃႇ သြႃႇဝုၼ်ႇၼႆႉ မၼ်းပဵၼ်ၵူၼ်းၸၢႆး မၼ်းတေမႃးၽုၺ်ႇ သေၶၢၼ်းၼႂ်းမိူင်း မႃးတိူင်ႇပၢင်ႇလုင်းသြႃႇ ဝႃႈ လုင်းသြႃႇ ၶႃႈတေတႅမ်ႈတူဝ်ႁၢင်ႈဝႆႉဢႃႈ ၼႂ်းသေၶၢၼ်းၶႃႈၼႆႉ ပေႃးၶႃႈမႃးၽုၺ်ႇၼႆႉ ႁႂ်ႈလႆႈငိုၼ်းၼမ် ပေႃးဝႃႈၵႃႈၶၢတ်ႈႁွင်ႈၼႆႉၵၢၼ်ၼႃႇ ၵႃႈၶၢတ်ႈႁွင်ႈၼႆႉ 1 လိူၼ်ၼႆႉ 30,000 ႁႂ်ႈလႆႈၵႃႈၶၢတ်ႈမၼ်းႁေ ႁႂ်ႈလႆႈၵိၼ်ႁေၼႆႉ တေတႅမ်ႈဝႆႉတူဝ်ႁၢင်ႈၼႃႇ တေတႅမ်ႈဝႆႉတူဝ်ႁၢင်ႈ။ လုင်းသြႃႇၵေႃႈဝႃႈ တႅမ်ႈဝႆႉၵဝ်ႈတူဝ်ၼႃႇ တႅမ်ႈဝႆႉၵဝ်ႈတူဝ် တႅမ်ႈၸႅၼ်ႇၵၼ် ၼိုင်ႈထႅဝ်ၼႆႉ သၢမ်တူဝ် သၢမ်တူဝ် သၢမ်တူဝ်ၼႃႇ တႅမ်ႈဝႆႉၵဝ်ႈတူဝ်ၼႆႉ တႅမ်ႈဝႆႉတူဝ်ယႂ်ႇယႂ်ႇၼႃႇ ႁဵတ်းၶႅမ်ႉၶႅမ်ႉ သႂ်ႇၵွပ်ႇႁေ ပေႃးသႂ်ႇၵွပ်ႇ ပေႃးၵေႃႈႁွႆႈဝႆႉလီလီၼႃႇ။ မၼ်းၵေႃႈႁဵတ်းၸွမ်းလုင်းသြႃႇ ဢလူဝ်း သေၶၢၼ်းမၼ်းၼႆႉ ၵူၼ်းၵႃႇယႃႇၼႆႉ မီးယူႇတႃႇသေႇၼႃႇ မီးတႃႇသေႇ ယဝ်ႉၵေႃႈ ပေႃးၵႃႇယႃႇတီႈၸဝ်ႈၼႆႉႁၢႆၼႃႇ ယေႃးၵႃႇႁၢႆ တီႈဢၢမ်းၸႃႉ တူဝ်ၼပ်ႉလီၼႆႉ တႅမ်ႈဝႆႉၼႃႇ တူဝ်ၼပ်ႉလီ ပေႃးၽႂ်ၶႂ်ႈလႆႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇ ၽႂ်တၢင်းလူဝ်ႇမၼ်းၵေႃႈယွၼ်းမႃး။ ပေႃးၵူၼ်းၶၢႆတၢင်းၵိၼ် တႅမ်ႈမဵဝ်းၼိုင်ႈ၊ ပေႃးၵူၼ်းၶၢႆၶူဝ်း တႅမ်ႈမဵဝ်းၼိုင်ႈ၊ ပေႃးပဵၼ်သြႃႇဝုၼ်ႇ သြႃႇမႃႉ တႅမ်ႈမဵဝ်းၼိုင်ႈ၊ ပေႃးပဵၼ်ၼႃႈၵၢၼ်ၼႆႉ ႁႂ်ႈၵေႃႈ ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၼၼ်ႉ တႅမ်ႈဝႆႉၵဝ်ႈတူဝ် ၵဝ်ႈတူဝ်ၶႃႈၼႃႇ။ တႅမ်ႈဝႆႉတူဝ်ယႂ်ႇယႂ်ႇ ပေႃးၶဝ်ႈႁိူၼ်းႁႂ်ႈႁၼ်ၵမ်းလဵဝ်။ ပေႃးၽႂ်ၶႂ်ႈလႆႈၵေႃႈ ယွၼ်းမႃးၼႃႇ။ ပေႃးယွၼ်းမႃးၵေႃႈ တေပၼ်ဢေႃႈ။ ႁႂ်ႈမႅၼ်ႈၸွမ်းၼင်ႇ ၼႃႈၵၢၼ်ငၢၼ်းၸဝ်ႈၵဝ်ႇ။ မၢႆၽူင်းလီၵေႃႈ ပေႃးမၢႆၽူင်းလီၵေႃႈ ၽဝလီ၊ ပေႃးမၢႆၽူင်းလီၵေႃႈ ၸၢတ်ႈပၢၼ်လီ။ မၢႆၽူင်းလီ လႄႈၵေႃႈ ၸိုဝ်ႈၵူၼ်းၼႆႉၵေႃႈ ၼႃႇ ၸိုဝ်ႈၵူၼ်းၼႆႉၵေႃႈ လူဝ်ႇႁႂ်ႈလီ။ ၸိုဝ်ႈၵူၼ်းၼႆႉ ပွင်ၵၼ်ၼႃႇ ပွင်ၵၼ်ၵူႈတူဝ်ၵူႈတူဝ် ႁႂ်ႈလႆႈဢွၵ်ႇမႃးတူဝ်ၼပ်ႉလီလီၼႃႇ။ မိူၼ်ၸိူင်ႉ တၼင်းၼူၺ်ႇတူဝ်ၼိုင်ႈၼႃႇ တၼင်းၼူၺ်ႇတူဝ်ၼိုင်ႈ ၵျႃႇသပတေးတူဝ်ႁႃႈၼႃႇ တူဝ်ၼိုင်ႈတင်းတူဝ်ႁႃႈ တၼင်းၼူၺ်ႇႁေတင်းၵျႃႇတေးၼႆႉ 15 ၼႃႇ 5 တင်း 1 1 တင်း 5 ၼႆႉ ပွင်ၵၼ်လႆႈတူဝ်ႁူၵ်း ဢၼ်ၼႆႉလီတႄႉတႄႉ။ ၸင်ႇဝႃႈ ၵူၼ်းဝၼ်းဢႃးတိတ်ႉ တင်းၵူၼ်းဝၼ်းၽတ်းၼႆႉ ပေႃးဢဝ်ၵၼ်ၼႆႉ လီၵူႈမဵဝ်း ႁႃၵိၼ်ငၢႆႈၼႃႇ ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းမင်ႇၵလႃႇလီၼႆႉ။ ပေႃးဝႃႈ ဝၼ်းတိတ်ႉႁေ ဝၼ်းၽတ်းႁေ ပဵၼ်ဝၼ်းထွၵ်ႈၵၼ်။ ဝၼ်းတိတ်ႉပဵၼ်တူဝ်ၼိုင်ႈ ဝၼ်းတိတ်ႉပဵၼ်တူဝ်ၼိုင်ႈ ဝၼ်းၽတ်းပဵၼ်တူဝ်ႁႃႈ 5 တင်း 1 ပွင်ၵၼ်ပဵၼ်တူဝ်ႁူၵ်း ႁူၵ်းၼႆႉ ပွင်ႇဝႃႈမီးငိုၼ်း။ ဝၼ်းတၼင်းလႃႇၼႃႇ တၼင်းလႃႇ ဝၼ်းၸၼ် ဝၼ်းၸၼ်ၼႆႉပဵၼ်တူဝ်သွင်ၼႃႇ ဝၼ်းၸၼ်ၼႆႉတူဝ်သွင်။ ၵမ်းၼႆႉ တၼင်းလႃႇၼႆႉၵေႃႈ မႅၼ်ႈပုတ်ႉထႁူးၼႃႇ ပုတ်ႉထႁူးၼႆႉ ၵူၼ်းတႆးပိူၼ်ႈႁွင်ႉဝႃႈ ဝၼ်းပုတ်ႉ ဝၼ်းပုတ်ႉလႄႈဝၼ်းၸၼ် ပဵၼ်ဝၼ်းႁၵ်ႉၵၼ်။ ဝၼ်းပုတ်ႉလႄႈဝၼ်းၸၼ် ပဵၼ်ဝၼ်းႁၵ်ႉၵၼ်။ ၵွပ်ႈပိူဝ်ႈဝႃႈ ဝၼ်းၸၼ်ၼၼ်ႉပဵၼ်တူဝ်သွင် ဝၼ်းပုတ်ႉၼၼ်ႉပဵၼ်တူဝ်သီႇ 2 တင်း 4 ပွင်ၵၼ်လႆႈတူဝ်ႁူၵ်း ပဵၼ်ငိုၼ်းၶႃႈ။ ႁူၵ်းၼႆႉ ပွင်ႇဝႃႈငိုၼ်း။ ဝၼ်းဢင်းၵၢၼ်း လႄႈဝၼ်းသုၵ်း ဝၼ်းသွၵ်ႉၵျႃႇ လႄႈဝၼ်းဢႅင်ႇၵႃႇ။ ဢႅင်ႇၵႃႇပဵၼ်တူဝ်သၢမ် သွၵ်ႉၵျႃႇပဵၼ်တူဝ်ႁူၵ်းၼႃႇ။ ဢႅင်ႇၵႃႇပဵၼ်တူဝ်သၢမ် သွၵ်ႉၵျႃႇပဵၼ်တူဝ်ႁူၵ်း။ ၵႂၢမ်းတႆးပိူၼ်ႈဝႃႈ ဝၼ်းဢင်းၵၢၼ်း ဝၼ်းဢင်းၵၢၼ်းပဵၼ်တူဝ်သၢမ် ဝၼ်းသုၵ်းပဵၼ်တူဝ်ႁူၵ်းၼႃႇ။ တူဝ်သၢမ်လႄႈတူဝ်ႁူၵ်း ပွင်ၵၼ်လႆႈတူဝ်ၵဝ်ႈၶႃႈ။ တူဝ်သၢမ်လႄႈတူဝ်ႁူၵ်း ပွင်ၵၼ်လႆႈတူဝ်ၵဝ်ႈ။ ၵူၼ်းဝၼ်းဢင်းၵၢၼ်းလႄႈဝၼ်းသုၵ်းၼႆႉ ပေႃးဢဝ်ၵၼ်ၼႆႉ ၶျၢမ်းသႃႇတႄႉတႄႉ လီတႄႉတႄႉ ၶိုၼ်ႈယႂ်ႇမႂ်ႇသုင်တႄႉတႄႉ မၢၵ်ႈမီးတႄႉတႄႉၶႃႈၼေႃႈ။ ၵူၼ်းဝၼ်းဢင်းၵၢၼ်း ပဵၼ်တူဝ်သၢမ် ၵူၼ်းဝၼ်းသုၵ်း ပဵၼ်တူဝ်ႁူၵ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈဝၼ်းဢင်းၵၢၼ်းႁေ ဝၼ်းသုၵ်းႁေ ပဵၼ်ၵူၼ်းႁၵ်ႉၵၼ်ၼႆႉ ၶျၢမ်းသႃႇတေႃႇၸူဝ်ႈဢသၢၵ်ႈ ဢသၢၵ်ႈယၢဝ်းတႄႉတႄႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇတႄႉတႄႉၶႃႈဢေႃႈ။ ၼႃႇ။ ၼႆႉ ပိူၼ်ႈပွင်ၵၼ် တူဝ်လႂ်တူဝ်ပွင်ၵၼ်။ ၸိုဝ်ႈၵူၼ်းႁဝ်းၼႆႉ လူဝ်ႇပွင်ၵၼ် ႁႂ်ႈပဵၼ်တူဝ်ၼပ်ႉလီလီၼႃႇ မၼ်းတေလႆႈၶျၢမ်းသႃႇ။ ဝၼ်းၽတ်း ပဵၼ်တူဝ် 1၊ ဝၼ်းတိတ်ႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ၊ ဝၼ်းၽတ်းပဵၼ်တူဝ် 5၊ ဝၼ်းၽတ်းပဵၼ်တူဝ် 5၊ ဝၼ်းၽတ်းပဵၼ်တူဝ် 5၊ ဝၼ်းတိတ်ႉပဵၼ်တူဝ် 1 ပွင်ၵၼ်လႆႈတူဝ် 6၊ ဝၼ်းဢင်းၵၢၼ်းပဵၼ်တူဝ် 3၊ ဝၼ်းသုၵ်းပဵၼ်တူဝ် 6 ပွင်ၵၼ်လႆႈတူဝ် 9၊ ဝၼ်းၸၼ်ပဵၼ်တူဝ် 2၊ ဝၼ်းၸၼ်တူဝ် 2၊ ဝၼ်းပုတ်ႉတူဝ် 4၊ 4 တင်း 2 ပွင်ၵၼ်လႆႈတူဝ် 6 ၼႆႉ ပဵၼ်ဝၼ်းထွၵ်ႈၵၼ်ၼေႃႈ။ ၸၼေႇတင်းပေႃႈႁူးၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်ၼႆဝႃႈ။ ၸၼေႇတင်းပေႃႈႁူး ပုတ်ႉထႁူး ပဵၼ်တူဝ် 4၊ ၸၼေႇပဵၼ်တူဝ် 7၊ 4 တင်း 7 ပွင်ၵၼ်လႆႈ 11၊ 11 ၶိုၼ်းပွင်ထႅင်ႈၵမ်း ပဵၼ်တူဝ် 2 ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပုတ်ႉထႁူးႁေ ၸၼေႇႁေ ပဵၼ်ဝၼ်းထွၵ်ႈၵၼ်။ ဝၼ်းသဝ် ဝၼ်းပုတ်ႉ ပဵၼ်ဝၼ်းထွၵ်ႈၵၼ်ၼေႃႈ။ ဝၼ်းသဝ် ဝၼ်းပုတ်ႉ ပဵၼ်ဝၼ်းထွၵ်ႈၵၼ်။ မီးၽႂ်ထၢမ်ၼေႃႈ။ ဢူဝ်ႈ ထၢမ်ၼေႃႈ ႁၼ်ၼႆႉ။ ဢူဝ်ႈ ထၢမ်ၼမ်ၸႂ်ႁႃႉ။ ၵၼ်တေႃးၶႃႈ။ ၶိုၼ်ႈမႃးၶႃႈၼေႃႈ။ ၶိုၼ်ႈမႃးလႄႈ ဢမ်ႇလႆႈဢၢၼ်ႇ။ ၵၼ်တေႃးၶႃႈ။ ဢၢၼ်ႇဢဝ်ၵမ်းၼႆႉတႄႉ 0618987554 ဢၼ်ၼႆႉ ႁႃမႂ်ႇၶႃႈ။ 0619688834 တီႈၶႃႈ။ 095319496 095319496။ မႂ်ႇသုင်ၶႃႈ။ 06347849 06347845994 ၼႃႇ။ ဢၼ်ၼႆႉလီ။ 0990533319 ဢၼ်ၼႆႉ ႁႃမႂ်ႇၶႃႈ။ 0992818196 ႁႃမႂ်ႇၶႃႈ။ 0994010965 ႁႃမႂ်ႇၶႃႈ။ 0949784884 လီၶႃႈ။ 0620195103 ႁႃမႂ်ႇၶႃႈ။ 0992139897 ၼႆႉ ႁႃမႂ်ႇၶႃႈ။ 0992674983 ႁႃမႂ်ႇၶႃႈ။ 0947598547 လႆႈၶႃႈ ၸႂ်ႈလႄႈ။ မိူဝ်ႈၵႆႈမီးၵေႃႉထၢမ်မႃး 0990358511 ႁႃမႂ်ႇၶႃႈ။ 0633908695 ႁႃမႂ်ႇၶႃႈ။ 0823849909 ႁႃမႂ်ႇၶႃႈ။ 08199399 ၼႃႇ 81 ၼႆႉ ပိူၼ်ႈဢဝ်ၶႃႈ။ 0944625638 ၸႂ်ႈလႄႈၶႃႈ။ 0947122473 ႁႃမႂ်ႇၶႃႈ။ 062833315 ႁႃမႂ်ႇၶႃႈ။ 086861403 ႁႃမႂ်ႇၶႃႈ။ 065763030 ႁႃမႂ်ႇၶႃႈ။ 0985146987 ဢၼ်ၼႆႉလီဢေႃႈ။ 0631304184 ႁႃမႂ်ႇၶႃႈ။ 0929718140 ႁႃမႂ်ႇၶႃႈ။ 0654474488 ႁႃမႂ်ႇၶႃႈ။ ၸႂ်ႉဢၼ်လီၶႃႈ ပေႃႈမႄႈပီႈၼွင်ႉၶဝ် ၸႂ်ႉဢၼ်လီ တေလႆႈၸႂ်ႉၸိူင်ႉႁိုဝ်ၶႃႈၼႆ ၸႂ်ႉဢၼ်လီၶႃႈ။ ဢၼ်လီၼႆႉ တေမီးငိုၼ်းၶႃႈဢေႃႈ။ 24 28 29 15 19 36 35 39 42 46 49 51 53 54 55 56 59 63 65 66 69 78 79 87 89 91 92 93 94 95 96 97 98 99 ၸိူင်ႉၼႆၶႃႈ။ ၸိူင်ႉၼႆလီၶႃႈ။ ဢၢၼ်ႇၼမ်ၼႃႇ ၼမ်ႉတႃလႆဢဝ်ၶႃႈ။ ပေႃးဝႃႈ ၸေႃးၽူင်းၼႆႉ ပေႃးတူၺ်းႁိုင်ၼႆ ၼမ်ႉတႃဢွၵ်ႇ။ ၸေႃးၽူင်းၼႆႉၼႃႇ လုင်းသြႃႇၶဝ် ပေႃႉလိၵ်ႈၼႃႇ ပေႃႉလိၵ်ႈတင်းဝၼ်းတင်းဝၼ်း ပေႃႉလိၵ်ႈၼမ်ၼႃႇ ပေႃးဢၢၼ်ႇႁိုင်ၵေႃႈ ၼမ်ႉတႃလႆ။ တူၺ်းဝၼ်းဢိတ်းဝၼ်းဢိတ်းၼႃႇ တူၺ်းဝၼ်းဢိတ်းဝၼ်းဢိတ်းၼႃႇ တူၺ်းၼမ်ၼႃႇၵေႃႈ ၼမ်ႉတႃလႆ။ 0949748448 ဢၼ်ၼႆႉလီယူႇၶႃႈ။ 094795894 ဢၼ်ၼႆႉလီဢေႃႈ လီၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆၽူင်းလီလီၼႆ ၵပ်းသိုပ်ႇမႃးတီႈလုင်းသြႃႇ လုင်းသြႃႇၶၢႆၶႃႈ။ လုင်းသြႃႇၶၢႆမၢႆၽူင်းဢၼ်လီၶႃႈ။ လုင်းသြႃႇတေမီးၶၢႆမၢႆၽူင်းဢၼ်လီ ယဝ်ႉၵေႃႈ မီးပပ်ႉလိၵ်ႈတႆးၵူႈမဵဝ်းမဵဝ်း ဢၢင်းတိတ်းၽၵ်းတူ လႄႈ ဢၢင်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ ႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁၢင်ႈၸဝ်ႈႁေႃၶမ်းတႆး ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇ ၼႃႇ လႄႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸိူဝ်းၼႆႉ ပေႃးၶႂ်ႈလႆႈတႄႉ ၵပ်းသိုပ်ႇမႃးၶႃႈ။ ၸၢႆးၶိၼ်ႇမွင်ႇၼႃႇ ပေႃးႁဝ်းဝႃႈ တၼင်းလႃႇပဵၼ်တူဝ်ၶ ၶိၼ်ႇၼႆႉပဵၼ်တူဝ်သွင်ၶႃႈ၊ မွင်ႇၼႆႉပဵၼ်တူဝ်ႁႃႈၼႃႇ၊ မွင်ႇၼႆႉပဵၼ်တူဝ်ႁႃႈ။ ၶိၼ်ႇမွင်ႇၼႆႉ ပေႃးပွင်းၵၼ်ၼႆႉပဵၼ် 25၊ သွင်တင်းႁႃႈပွင်းၵၼ်ပဵၼ်တူဝ်ၸဵတ်း။ ပေႃးတူဝ်ၸဵတ်းၼႆႉ ႁိူဝ်ႉၶႃႈ၊ ႁိူဝ်ႉယၢပ်ႇၸွမ်းလၢႆလၢႆ ဢၼ်ဝႃႈၼၼ်ႉၼႃႇ၊ လႆႈႁိူဝ်ႉလႆႈယၢပ်ႇၸွမ်း ၵၢမ်ႇၸတႃႇ၊ လႆႈႁိူဝ်ႉလႆႈယၢပ်ႇၸွမ်းၵၢမ်ႇၸမႃႇ၊ လႆႈႁိူဝ်ႉလႆႈယၢပ်ႇၸွမ်း ၵၢမ်ႇၸတႃႇၵူၼ်းႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸၢႆးၶိတ်ႉမွင်ႇ လူဝ်ႇသႂ်ႇထႅင်ႈတူဝ်ၼိုင်ႈ ႁႂ်ႈလႆႈပဵၼ်တူဝ်ၵဝ်ႈ ႁႂ်ႈလႆႈပဵၼ်တူဝ်ႁူၵ်း။ မိူဝ်ႈလဵဝ်ၼႆႉပဵၼ်တူဝ်ၸဵတ်း ယဝ်ႉၵေႃႈ ႁႂ်ႈပဵၼ်တူဝ်ပႅတ်ႇ တူဝ်ၵဝ်ႈ ႁႂ်ႈၼႆၵႃႈ။ ၵူၼ်းမိူင်းထႆးၼႆႉ ၸိုဝ်ႈၶဝ်ၼႆႉယၢဝ်းၼႃႇ၊ ၵူၼ်းမိူင်းထႆးၼႆႉ ၸိုဝ်ႈၶဝ်ယၢဝ်းၼႃႇ။ ၶဝ်မႃးပွင်းၵၼ် ႁႂ်ႈတူဝ်ၼပ်ႉပဵၼ်ဢၼ်လီႁေၼႃႇ၊ ၶဝ်ၸင်ႇၵွႆႈတၢင်ႇၸိုဝ်ႈၶဝ် ၵူၼ်းထႆးၼႆႉ။ ၵူၼ်းထႆးၼႆႉ ၸိုဝ်ႈၶဝ်ယၢဝ်းဝႃႈယၢဝ်းဢႃႈ၊ ယၢဝ်းၵူႈၵေႃႉၶႃႈ ၸိုဝ်ႈၵူၼ်းထႆးၼႆႉ။ ပေႃးဝႃႈပိူၼ်ႈတႃႇတေလႆႈၸိုဝ်ႈၼိုင်ႈဢၼ်ၼႆႉ ပိူၼ်ႈၼပ်ႉတူၺ်းႁေ ၵွႆႈတၢင်ႇ၊ ပိူၼ်ႈၼပ်ႉႁေ ၸင်ႇၵွႆႈတၢင်ႇပၼ်ၵၼ်။ ယဝ်ႉၵေႃႈ တၢင်ႇႁႂ်ႈလီ ႁႂ်ႈမီးဢထိပ်ႉပႄႇလီ၊ ၵႂၢမ်းမၢႆၵေႃႈလီ ဢထိပ်ႉပႄႇၵေႃႈလီ။ ယဝ်ႉၵေႃႈ တၢင်ႇႁႂ်ႈမႅၼ်ႈၸွမ်း ဢၼ် ၸူဝ်ႈၸတႃႇၵူၼ်းႁဝ်း။ ပေႃးပဵၼ်တႆးၵေႃႈဝႃႈ တၢင်ႇႁႂ်ႈၺႃးဢထုၼ်း ၺႃးဢထိပတိ ၺႃးၶုမ်သပ်း ၺႃးဢသိူၵ်ႈ ၺႃးလႃႇၸႃႇ။ ပေႃးတၢင်ႇၸိုဝ်ႈၼႆႉ ႁႂ်ႈတၢင်ႇဢထုၼ်း ဢထိပတိ လႃႇၸႃႇ တႆးၼႃႇ ႁႂ်ႈတၢင်ႇတီႈၼႆႈၼႃႇ။ ၵူႈၵေႃႉၵူႈၵေႃႉ ပေႃးၽႂ်တၢင်ႇၸိုဝ်ႈ ႁႂ်ႈတၢင်ႇတီႈဢထိပတိ လႃႇၸႃႇ ဢထုၼ်း တႆး တၢင်ႇၵႃႈၼႆႉၵူၺ်း။ ယႃႇပေတၢင်ႇပႅင်ႇၵ ယႃႇပေတၢင်ႇမရၼ ယႃႇပေတၢင်ႇပုတိ။ ပေႃးတၢင်ႇၸိုဝ်ႈၼႆႉ ပေႃးတၢင်ႇပုတိၵေႃႈ ၸိုဝ်ႈသဵင်လူႉ။ ပေႃးတၢင်ႇပႅင်ႇၵၼႆၵေႃႈ ၵမ်းၵမ်းလႅဝ် ပေႃးၵမ်းၵမ်းလႅဝ်ၼႃႇ ႁဵတ်းသင်ၵေႃႈ ၵႆႉလူႉၵႆႉလႅဝ်ဢႃႈ။ ပေႃးတၢင်ႇမရၼသမ်ႉ တၢင်းပဵၼ်ၼမ် ယေႃးၵႃႇၼမ် ဢသၢၵ်ႈပွတ်းႁႂ်ႈၼႃႇ။ ပေႃးၸိူင်ႉၼၼ် ပေႃးသူၸဝ်ႈတၢင်ႇၸိုဝ်ႈၼႆ ႁႂ်ႈတၢင်ႇဢထိပတိၼႃႇ တၢင်ႇဢထိပတိ ယဝ်ႉၵေႃႈတၢင်ႇဢထုၼ်း ယဝ်ႉၵေႃႈတၢင်ႇဢသိူၵ်ႈ ယဝ်ႉၵေႃႈတၢင်ႇလႃႇၸႃႇၼႆႉ ၵူႈၵေႃႉၵူႈၵူၼ်းၸိူင်ႉၼၼ်ၼႃႇ ႁႂ်ႈတၢင်ႇၸိုဝ်ႈၸိူင်ႉၼႆ။ ႁႂ်ႈလႆႈဝႄႈ ဢၼ်တီႈပဵၼ်ဝႄႈတႄႉတႄႉၼႆႉ လူဝ်ႇလႆႈဝႄႈ မႅင်ႇ ပႅင်ႇၵ လူႉလႅဝ် ပုတိ ၸိုဝ်ႈသဵင်လူႉ မရၼ တၢင်းပဵၼ်ၼမ် ယေႃးၵႃႇၼမ် ဢသၢၵ်ႈပွတ်း ႁႂ်ႈလႆႈဝႄႈသၢမ်တီႈၼႆႉၼႃႇ။ ပေႃးသူၸဝ်ႈတၢင်ႇၸိုဝ်ႈၼႆႉ ႁႂ်ႈဝႄႈ ၵႂၢမ်းမၢၼ်ႈၼႆႉ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ပေႇတိၼ်ႇဢပ မႁႃႇဢၶျူၵ်ႉ ၼႆဝႃႇ။ ပေႇတိၼ်ႇဢပ မႁႃႇဢၶျူၵ်ႉ မၼ်းပွင်ႇဝႃႈ ပေႇတၢင်ႇၼႆႉတႄႉ မၼ်းပဵၼ်ဝႂ်မႆႉ ၵိင်ႇမႆႉ တူၼ်ႈမႆႉၵူၺ်း ပေႇတၢင်ႇၼႆႉ။ ဢၼ်လူဝ်ႇတူၺ်းၼႆႉ လူဝ်ႇတူၺ်း မႁႃႇပုၵ်ႈတႅင်ႇ။ မႁႃႇပုၵ်ႈတႅင်ႇၼႆႉ ပဵၼ်ငဝ်ႈမၼ်းဢေႃႈ။ မႁႃႇပုၵ်ႈတႅင်ႇၼႆႉ ပဵၼ်ႁၢၵ်ႈမၼ်းဢေႃႈ။ မႁႃႇပုၵ်ႈတႅင်ႇၼႆႉ ပဵၼ်ႁူဝ်မၼ်းဢေႃႈ။ ပေႃးသူၸဝ်ႈတူၺ်းပေႇတၢင်ႇ ႁႂ်ႈတူၺ်းမႁႃႇပုၵ်ႈတႅင်ႇ။ ပေႃးႁၼ်မႁႃႇပုၵ်ႈတႅင်ႇယဝ်ႉ ၸင်ႇၵွႆႈတူၺ်းပေႇတၢင်ႇ။ မႁႃႇပုၵ်ႈတႅင်ႇတင်းပေႇတၢင်ႇၼႆႉ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်၊ မၼ်းဢမ်ႇၸႂ်ႈဢၼ်လဵဝ်ၵၼ်၊ မၼ်းဢမ်ႇၸႂ်ႈလွင်ႈလဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈလူဝ်ႇလႆႈတူၺ်းမႁႃႇပုၵ်ႈတႅင်ႇယဝ်ႉ ၸင်ႇၵွႆႈတူၺ်းပေႇတၢင်ႇၶႃႈဢေႃႈ။ မၼ်းပဵၼ်သွင်မဵဝ်းဝႆႉၶႃႈ။ ပေႃးႁဝ်းၶႂ်ႈတၢင်ႇၸိုဝ်ႈ ႁဝ်းလူဝ်ႇတူၺ်းမႁႃႇပုၵ်ႈတႅင်ႇ။ မႁႃႇပုၵ်ႈတႅင်ႇၼႆႉ ပွင်ႇဝႃႈ တင်ႈတႄႇႁဝ်းၵိူတ်ႇတူၵ်းၽၢၵ်ႈ ႁဝ်းတေပဵၼ်သင်ၼႆ ပိူၼ်ႈႁေႃးဝႆႉၵမ်းလဵဝ်။ ႁဝ်းတေလႆႈၵႃႉၶၢႆသင် လူဝ်ႇလႆႈႁဵတ်းၵိၼ်ၵၢၼ်သင်ၼႆ ပိူၼ်ႈႁေႃးဝႆႉၵမ်းလဵဝ်။ ႁဝ်းတေလႆႈဢဝ်မေးၵေႃႈ ဢဝ်မေးဝၼ်းလႂ် ဢဝ်ၽူဝ်ဝၼ်းလႂ်ၼႆၵေႃႈ ဝႃႈဝႆႉၵမ်းလဵဝ်။ ဢသၢၵ်ႈႁဝ်းၵႃႈႁိုဝ်တေမီးယေႃးၵႃႇ၊ ဢသၢၵ်ႈႁဝ်းတေၵႃႈႁိုဝ်တေပဵၼ်သထေး၊ ဢသၢၵ်ႈႁဝ်းၵႃႈႁိုဝ်တေပဵၼ်ၸိူင်ႉႁိုဝ်ၼႆၵေႃႈ လၢတ်ႈဝႆႉၵမ်းလဵဝ်ၶႃႈ။ ပေႃးႁဝ်းၶႃႈတူၺ်းပေႇတၢင်ႇၼႆ ႁဝ်းလူဝ်ႇတူၺ်းမႁႃႇပုၵ်ႈတႅင်ႇၼႃႇ။ ယႃႇပေၵႂႃႇတူၺ်းတၢင်ႇမဵဝ်းၼႃႇ။ တၢင်ႇမဵဝ်းၼႆႉ မၼ်းပဵၼ်ဝႂ်ၵူၺ်း ပဵၼ်ဝႂ်မႆႉၼႃႇ။ ဝႂ်မႆႉၼႆႉ မၼ်းဢွၵ်ႇမႃးႁႂ်ႈႁူင်ႈၵႂႃႇ ဢွၵ်ႇမႃးႁႂ်ႈႁူင်ႈၵႂႃႇၼႃႇ။ ဝႂ်မႆႉၼႆႉ မၼ်းၵိုမ်း ၵႃႈၼႆႉ မႁႃႇပုၵ်ႈတႅင်ႇၼႆႉ မၼ်းမိူၼ်ၸိူင်ႉႁူဝ်မႆႉ ႁၢၵ်ႈမႆႉ မၼ်းလူႉလႅဝ်ပွၵ်ႈတေႃႇၸူဝ်ႈသၢၵ်ႈႁဝ်းၼႃႇ။ မၼ်းယူႇၸွမ်းႁဝ်းတေႃႇၸူဝ်ႈသၢၵ်ႈ မၼ်းလူႉလႅဝ်လႆႈ မၼ်းမီးလႆႈ။ ပေႃးႁဝ်းတေတူၺ်းပေႇတၢင်ႇ ႁဝ်းလူဝ်ႇတူၺ်းမႁႃႇပုၵ်ႈတႅင်ႇၶႃႈ။ ၵူၼ်းလုၵ်ႈဝၼ်းတိတ်ႉ ၵူၼ်းယိင်း တေလႆႈၸႂ်ႉၸိုဝ်ႈဝႃႈႁိုဝ်ၼႆ ႁဝ်းလူဝ်ႇလႆႈတူၺ်းမႁႃႇပုၵ်ႈတႅင်ႇဢႃႈ။ မႁႃႇပုၵ်ႈတႅင်ႇၼႆႉ ဢဝ်ပီၵိူတ်ႇႁဝ်းမႃးတင်ႈ လႄႈဢဝ်ၸဵတ်းၵိၼ်ၶႃႈ။ ဢဝ်ပီၵိူတ်ႇႁဝ်းတင်ႈ ဢဝ်ၸဵတ်းၵိၼ်။ ဢဝ်ပီၵိူတ်ႇမႃးတင်ႈ ဢဝ်ၸဵတ်းၵိၼ်။ 7 1 7၊ 7 2 14၊ 7 3 21၊ 7 4 28 ႁႂ်ႈၼႆ ၼပ်ႉတူဝ်ၸဵတ်းၵႂႃႇ။ ယဝ်ႉၵေႃႈ ၵိုတ်းၵႃႈႁိုဝ်ၼႆ ဢၼ်တူဝ်ၵိုတ်းၼၼ်ႉ ဢဝ်မႃးတင်ႈ။ ပေႃးတင်ႈယဝ်ႉ ၸင်ႇၵွႆႈႁၼ်မႁႃႇပုၵ်ႈတႅင်ႇ။ ပေႃးႁၼ်မႁႃႇပုၵ်ႈတႅင်ႇယဝ်ႉ ၸင်ႇၵွႆႈတင်ႈၸိုဝ်ႈလႆႈၼႃႇ။ ပေႃးၶႂ်ႈပဵၼ်သထေး ၵေႃႈတင်ႈၸိုဝ်ႈ ဢထုၼ်း ဢသိူၵ်ႈ ပေႃးၶႂ်ႈပဵၼ်သထေး။ ပေႃးၶႂ်ႈပဵၼ်ၶုၼ် လူဝ်ႇတင်ႈၸိုဝ်ႈ ရႃႇၸႃႇ ရႃႇၸႃႇ ဢမ်ႇၼၼ်ၵေႃႈ တင်ႈၸိုဝ်ႈ ဢထိပတိ ၼၼ်ႉလႄႈ ပဵၼ်ၶုၼ်ၶႃႈ၊ လႆႈပဵၼ်ၶုၼ်ပိူၼ်ႈ ၸဝ်ႈၶုၼ်ပိူၼ်ႈၼႃႇ။ ပေႃးၶႂ်ႈပဵၼ်ၸဝ်ႈၵူၼ်းၼၢႆးၵူၼ်း ပေႃးၶႂ်ႈပဵၼ်ၸဝ်ႈပဵၼ်ၶုၼ် လူဝ်ႇလႆႈတၢင်ႇၸိုဝ်ႈ ဢထိပတိ ရႃႇၸႃႇ။ ပေႃးၶႂ်ႈပဵၼ်သထေး ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵိၼ်သဵင်ႈလူမ်သဵင်ႈ လူဝ်ႇလႆႈတၢင်ႇၸိုဝ်ႈ ဢထုၼ်း ဢသိူၵ်ႈၶႃႈ ပေႃႈမႄႈပီႈၼွင်ႉၶဝ်။ တၢင်ႇၸိုဝ်ႈၼႆႉ တၢင်ႇၸိုဝ်ႈၼႆႉ လမ်ႇလွင်ႈၼႃႇ ၵွပ်ႈပိူဝ်ႈဝႃႈပဵၼ်ၸိုဝ်ႈႁဝ်း ပေႃးပိူၼ်ႈႁွင်ႉ ႁဝ်းၵေႃႈဝၢႆႇၸူးၵမ်းလဵဝ်။ ပေႃးၸိုဝ်ႈႁဝ်းႁွင်ႉဢၢႆႈၶမ်းၼႆ ပေႃးပိူၼ်ႈဝႃႈ ဢၢႆႈၶမ်းၼႆ ႁဝ်းၵေႃႈဝၢႆႇၵႂႃႇၸူးမၼ်းၵမ်းလဵဝ် ၵေႃႈၸိုဝ်ႈႁဝ်းႁွင်ႉဢၢႆႈၶမ်း။ ပေႃးၸိုဝ်ႈႁဝ်းႁွင်ႉဢၢႆႈသႅင်ၼႆၵေႃႈ ပေႃးဝႃႈဢၢႆႈသႅင်ၼႆ ႁဝ်းဝၢႆႇၸူးၵမ်းလဵဝ်ၼႃႇ။ ၸိုဝ်ႈႁဝ်းၼႆႉ လမ်ႇလွင်ႈၼႃႇ ၸိုဝ်ႈႁဝ်းၼႆႉ လမ်ႇလွင်ႈ ပုၼ်ႈတႃႇၽဝႁဝ်း တႄႉတႄႉ ယႃႇပေလႃႈလီႈတၢင်ႇလႃးလႃး။ မၢင်ၵေႃႉၼႆႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမီးတၢင်းႁူႉ ပိင်ႇၺႃႇႁဝ်းၼႆႉ ႁဵၼ်းမႃးသုင်ၼႃႇ။ ၵူၺ်းၵႃႈ ၵူၼ်းၸိူဝ်းၼႆႉၼႆႉ ၶဝ်ပဵၼ်ၵူၼ်းမႃႇၼယႂ်ႇ ၶဝ်တိုဝ်ႉ ၶဝ်ၵႂႃႇတၢင်ႇၸိုဝ်ႈ ၶဝ်တၢင်ႇၸိုဝ်ႈၼႆႉ ၶဝ်တေတၢင်ႇတီႈ ၼႂ်းဝၢင်းၶႃပိူၼ်ႈႁႃႉ တၢင်ႇတႂ်ႈၽႃႇတိၼ်ပိူၼ်ႈႁႃႉ ၸိူဝ်းၼႆႉ ၶဝ်ႁဵတ်းသင်ၵေႃႈယဝ်ႉ ၶဝ်ဢမ်ႇၶိုၼ်ႈယႂ်ႇလႄႈ ၶဝ်ၵႅမ်ႇၵႅမ်ႇၽၢၼ်ႇၽၢၼ်ႇၵေႃႈ ၶဝ်ဢမ်ႇၶိုၼ်ႈယႂ်ႇလႄႈ ၵေႃႈၸိုဝ်ႈၶဝ်ၼၼ်ႉ ၶိုၼ်းဝႆႉတႂ်ႈၽႃႇတိၼ်ပိူၼ်ႈ ၸိုဝ်ႈၶဝ်ၼၼ်ႉ ၵႂႃႇတူၵ်းတႂ်ႈဝၢင်းၶႃပိူၼ်ႈ။ ပေႃးၸိူင်ႉၼၼ် ၼေႃႈ လူဝ်ႇလႆႈတူၺ်း ၸိုဝ်ႈသဵင်ၵူၼ်းၼႃႇ လူဝ်ႇလႆႈတူၺ်းတႄႉတႄႉၼႃႇ။ ၸိုဝ်ႈသဵင်ၵူၼ်းၼႆႉ လူဝ်ႇလႆႈတူၺ်းတႄႉတႄႉ။ မိူင်းထႆးၼႆႉ ပိူၼ်ႈတၢင်ႇၸိုဝ်ႈၼႆႉ ပိူၼ်ႈလႃႈလီႈတၢင်ႇ ပိူၼ်ႈလႆႈၸူးသလႃႇတွၵ်ႇတူၺ်း ႁႂ်ႈၵွႆႈတၢင်ႇ။ ပေႃးပေႃႈမႄႈတၢင်ႇပၼ်ၵေႃႈမီးယူႇ ၵူၺ်းၵႃႈ ပေႃးၵေႃႉယႂ်ႇမႃး ၶဝ်ၵေႃႈၸူးတွၵ်ႇတူၺ်းၼႃႇ ၵေႃႈၸူးသလႃႇတွၵ်ႇတူၺ်း။ ပေႃးဢမ်ႇလီၼႆ ပိူၼ်ႈပိၼ်ႇၵမ်းလဵဝ်။ ပေႃးဢမ်ႇလီၵေႃႈ ပိူၼ်ႈပိၼ်ႇ ပိူၼ်ႈလႅၵ်ႈၵမ်းလဵဝ်ၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ တီႈပၢင်လူင်မီးၼႃႇ ပေႃးၶႂ်ႈလႆႈၼႃႇ။ ပီႈၼွင်ႉထၢမ်မႃးဝႃႈ ၶႂ်ႈလႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မီးတီႈပၢင်လူင်ၼႃႇ။ တီႈပၢင်လူင်မီး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႆႈၵႂၢမ်းဝႆႈၵေႃႈ ပႃးၼိုင်ႈပပ်ႉၶႃႈ ပၼ်ပႃးၵႂၢမ်းဝႆႈၼႃႇ။ တီႈမိူင်းထႆးၼႆႉ ပိူၼ်ႈၵေႃႉၵႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸွမ်းၵျွင်း တီႈလႂ်ၵျွင်း ဢၼ်ပဵၼ်ၵျွင်းၸိုဝ်ႈသဵင်လင် ပိူၼ်ႈၵေႃႈမီးဝႆႉၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼေႃႈ။ ၵႃႈၼႆႉၵွၼ်ႇၼႃႇ ၵွႆႈႁူပ်ႉၵၼ်ထႅင်ႈၵၼ်ၼေႃႈ ၼႃႇ လၢတ်ႈတေႃႇၵၼ် ၵူႈဝၼ်း ၵူႈဝၼ်း တေလႆႈၸမ်ၸႂ်ၵၼ်ၼႃႇ လၢတ်ႈတေႃႇၵၼ် ၵူႈဝၼ်း ၵူႈဝၼ်း။ ပေႃးၶႂ်ႈထၢမ်ၸိုဝ်ႈၼႆ လူဝ်ႇလႆႈႁူႉပီၵိူတ်ႇ ပေႃးႁူႉပီၵိူတ်ႇယဝ်ႉ လိူၼ်ၵိူတ်ႇ ဝၼ်းၵိူတ်ႇယဝ်ႉ ႁဝ်းတေတွၵ်ႇ ဢဝ်ၸဵတ်းမႃးၵိၼ်ၼႃႇ ဢဝ်ၸဵတ်းၵိၼ် ဢၼ်ၵိုတ်းၼၼ်ႉၵေႃႈ ႁိုဝ်ၵေႃႈ ဢဝ်ၸဵတ်းၼၼ်ႉတင်ႈဝႆႉၶႃႈ ဢဝ်တူဝ်ဢၼ်ၵိုတ်းၼၼ်ႉတင်ႈဝႆႉ ႁႄႉ တွင်ႈၵွႆႈၼပ်ႉၵႂႃႇ ပႅင်ႇၵ မရၼ ဢထုၼ်း ဢသိူၵ်ႈ ရႃႇၸႃႇ ပုတိ ဢထိပတိ ၼႃႇ ၸင်ႇၵွႆႈၼပ်ႉပၼ်ၵၼ်ၼေႃႈ။ ပေႃးၽႂ်ၶႂ်ႈႁူႉၵေႃႈ ထၢမ်မႃးလႆႈၶႃႈၼေႃႈ။ ၶႃႈမႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းၶဝ်တင်းသဵင်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။